မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉတႆးၶႃႈ တီႈယူႇၼႂ်းမိူင်းၸိုင်ႈတႆးလႄႈ ၼႂ်းမိူင်းၸိုင်ႈထႆးၼႆႉၼေႃႈ။ မိူဝ်ႈၼႆႉ ဝၼ်းထီႉ 21 လိူၼ်ထီႉ 8 ပီဢင်းၵိတ်ႉ 2019 ၶႃႈ။ ၶမ်ႈၶိုၼ်းၼႆႉၼႆႉၼေႃႈ ၶၢဝ်းယၢမ်း 8 မူင်း ၼႂ်းၸိုင်ႈထႆးၼႆႉၼေႃႈ။ ၶမ်ႈၼႆႉၵေႃႈ လႆႈမႃးႁူပ်ႉမႃးၺႃးၵၼ် တင်းၶႃႈ ၸၢႆးယွတ်ႈၼုမ်ႇၼႆႉၼေႃႈ။ ၶမ်ႈၼႆႉၵေႃႈ မႃးဢုပ်ႇမႃးလၢတ်ႈ ၵၢၼ်ဝၢၼ်ႈၵၢၼ်မိူင်းၵၼ်ထႅင်ႈၼႆႉၼေႃႈ။ မီးၶၢဝ်းယၢမ်းတူဝ်ႈတၼ်းၵေႃႈ မႃးဢုပ်ႇမႃးလၢတ်ႈၼႆႉၼေႃႈ။ ၵၢၼ်မိူင်းႁဝ်းၶႃႈၼၼ်ႉၼႆႉ မၼ်းပဵၼ်လွင်ႈယႂ်ႇၼႆႉၼေႃႈ။ ၵွပ်ႈဝႃႈ ဝၢၼ်ႈမိူင်းႁဝ်းၶႃႈၼၼ်ႉၼႆႉ ပႆႇၵတ်းယဵၼ်ၼႆႉၼေႃႈ။ တိုၵ်ႉမီးလွင်ႈသုၵ်ႉယုင်ႈဢွၼ်ၵဝ်ႇ ၸိူဝ်းဢၼ်ပဵၼ်ၽူႈၶဵၼ်ႁဝ်းၶႃႈ မီးဝႆႉလၢႆမူႇလၢႆၸုမ်းၼႆႉၼေႃႈ မႃးဢွၼ်မႃးယုင်ႈမႃးၵဝ်း ယူႇၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼႆႉ ႁဝ်းၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး လူဝ်ႇလႆႈဢွၼ်ၵၼ်သေလႄႈ ႁဵၼ်းႁူႉၵၢၼ်ဝၢၼ်ႈၵၢၼ်မိူင်းၵၢၼ်သိုၵ်း ႁႂ်ႈပေႃး လိုပ်ႈၽူႈၶဵၼ်ႁဝ်းၶႃႈ တီႈယူႇၼႂ်းမိူင်းၸိုင်ႈတႆး ဢွၵ်ႇၵႂႃႇ လိုပ်ႈၽူႈၶဵၼ်ႁဝ်းၶႃႈ ႁႂ်ႈပေႃးဢွၵ်ႇၵႂႃႇ တီႈၼႂ်းမိူင်းၸိုင်ႈတႆးၼႆႉၼေႃႈ။ ၼၼ်ႉတေလႆႈ ႁဝ်းၶႃႈတေလႆႈ ၽွမ်ႉႁူမ်ႈၵၼ်သေလႄႈ ၸွင်ႇတေလိုပ်ႈၽူႈၶဵၼ်ႁဝ်းၶႃႈ ဢွၵ်ႇၵႂႃႇၼႂ်းမိူင်းၸိုင်ႈတႆးလႆႈၼႆႉၼေႃႈ။ သင်ဝႃႈႁဝ်းၶႃႈဢမ်ႇၽွမ်ႉၵၼ်ၼႆ မၼ်းၵေႃႈဢမ်ႇပဵၼ်မႃးလႆႈၼႆႉၼေႃႈ။ ၵွပ်ႈၼၼ်လႄႈ ၶႂ်ႈတိုၵ်းသူၼ်းပီႈၼွင်ႉတႆးႁဝ်းၶႃႈ တီႈယူႇ မိူင်းၸိုင်ႈတႆးၵေႃႈလီ မိူင်းၸိုင်ႈထႆးၵေႃႈလီ ၵူႈဝၢၼ်ႈၵူႈမိူင်းၼႆႉၼေႃႈ ဢွၼ်ၵၼ်မႃးႁဵၼ်းႁူႉၵၢၼ်ဝၢၼ်ႈၵၢၼ်မိူင်းၵၢၼ်သိုၵ်းၵၼ်ၼမ်ၼမ်ၼႆႉၼေႃႈ။ ၼိုင်ႈ ႁဝ်းၶႃႈ တေလႆႈႁူမ်ႈမိုဝ်းၵၼ်သေၼႆႉၼေႃႈ လိုပ်ႈၽူႈၶဵၼ်ႁဝ်းၶႃႈ တီႈယူႇၼႂ်းမိူင်းၸိုင်ႈတႆး ဢွၵ်ႇၵႂႃႇပႅတ်ႈမူတ်းမူတ်းၼႆႉၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈၼႆႉၼေႃႈ မႃး ၶၢဝ်းယၢမ်းၽွင်းမိူဝ်ႈလဵဝ်ၼႆႉၼေႃႈ တီႈၼႂ်းမိူင်းထႆးၼႆႉၼေႃႈ ၼႂ်းမိူင်းထႆး ၶၢဝ်ႇထႆးပိူၼ်ႈၵေႃႈဢွၵ်ႇဝႆႉလၢႆသမ်ၼၵ်ႉမိူၼ်ၵၼ်ၼႆႉၼေႃႈ လွင်ႈဝၢၼ်ႈမိူင်းႁဝ်းၶႃႈၼႂ်းမိူင်းတႆးပွတ်းႁွင်ႇ ၼႆႉၼေႃႈ မိူင်းတႆးပွတ်းႁွင်ႇႁဝ်းၶႃႈ မီးလွင်ႈသုၵ်ႉယုင်ႈဢွၼ်ၵဝ်ႇၼႆႉၼေႃႈ ၸုမ်းသိုၵ်းဢွႆးလီၶဝ် မႃးယႃႉမႃးၵဝ်းၼႆႉၼေႃႈ ယဝ်ႉၵေႃႈလွင်ႈ တပ်ႉသိုၵ်းလူင်ပွင်ၸိုင်ႈမၢၼ်ႈၶဝ်ၼႆႉၼေႃႈ ဢဝ်ၵႃးၵၢပ်ႇလဵၵ်း ၶိုၼ်ႈမိူဝ်းတၢင်းမိူင်းၸိုင်ႈတႆးပွတ်းႁွင်ႇတင်းၼမ်ၼႆႉၼေႃႈ ယဝ်ႉၵေႃႈဢဝ်ႁိူဝ်းမိၼ်မိူင်းမီးၶိုၼ်ႈမိူဝ်းၼႆႉၼေႃႈ။ တွၼ်ႈၼႆႉၶၢဝ်ႇထႆးၵေႃႈဢွၵ်ႇဝႆႉမိူၼ်ၵၼ်ၼႆႉၼေႃႈ။ ၵွပ်ႈၼၼ်လႄႈ ပိူၼ်ႈပီႈၼွင်ႉထႆးၶဝ်ၵေႃႈလီၼႆႉၼေႃႈ ပိူၼ်ႈၵေႃႈ ႁူႉၸွမ်းၼႆႉၼေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉ ပီႈၼွင်ႉတႆးႁဝ်းၶႃႈ လူဝ်ႇလႆႈဢွၼ်ၵၼ်ၼႆႉၼေႃႈ ႁႂ်ႈဢွၼ်ၵၼ် ၽွမ်ႉႁူမ်ႈၵၼ်ၼႆႉၼေႃႈ ႁႂ်ႈပိူၼ်ႈ ၼႂ်းၵူၼ်းတင်းၼႂ်းၵမ်ႇၽႃႇၼႆႉၼႆႉၼေႃႈ ႁႂ်ႈပေႃးလႆႈႁူႉလႆႈႁၼ်ၸွမ်းၼေႃႈ ဝၢၼ်ႈမိူင်းၸိုင်ႈတႆးႁဝ်းၶႃႈၼၼ်ႉၼႆႉ မီးလွင်ႈသုၵ်ႉယုင်ႈဢွၼ်ၵဝ်ႇၸိူင်ႉႁိုဝ်ၼႆႉၼေႃႈ ႁဝ်းၶႃႈလူဝ်ႇလႆႈဢွၼ်ၵၼ် လူဝ်ႇလႆႈဢွၼ်ၵၼ်သျႄးၶၢဝ်ႇ သျႄးၶၢဝ်ႇၼမ်ၼမ်ၼႆႉ ႁၼ်ၶၢဝ်ႇဢီႈသင်ၶိုၵ်ႉၶႅမ်ႉ ပေႃးမႃးၸွႆႈၵၼ်သျႄးၶႃႈ ၼိုင်ႈၵေႃႉၼိုင်ႈသျႄး ၼိုင်ႈၵေႃႉၼိုင်ႈသျႄးၼႆႉ မၼ်းတေၼမ်မႃးတိၵ်းတိၵ်းၶႃႈ။ ႁဝ်းၶႃႈဢွၼ်ၵၼ်သျႄးၵႂႃႇသျႄးၵႂႃႇၼႆႉ ႁႂ်ႈၵူၼ်းၼႂ်းတင်းလူၵ်ႈၼႆႉၶႃႈ တေလႆႈႁူႉလႆႈႁၼ်ၼႆႉၼေႃႈ ဝႃႈလွင်ႈၼႂ်းမိူင်းၸိုင်ႈတႆးႁဝ်းၶႃႈၼၼ်ႉၼႆႉ မီးလွင်ႈတၢင်းတုၵ်ႉၶ ယၢပ်ႇၽိုတ်ႇၶၢၼ်ၸႂ်ဝႆႉယူႇၼႆႉၼေႃႈ။ ဢေႃႈၶႃႈ ႁူဝ်ၶေႃႈၶၢဝ်ႇထီႉၼိုင်ႈၼႆႉၼေႃႈၶႃႈ ၼႆႉၼေႃႈ မိူဝ်ႈၼႆႉ ဝၼ်းထီႉ 21 လိူၼ်ထီႉ 8 ပီ 2019 ၶႃႈ။ သိုၵ်းဢွႆးလီပွတ်းႁွင်ႇ ထႅမ်ႁႅင်းသိုၵ်း ၶဝ်ႈမႃးတီႈမိူင်းယေႃ ဢဵၼ်ႁႅင်းၵူၼ်းတင်းၼမ်ၼႆႉၼေႃႈ။ ၽွင်းယၢမ်းမိူဝ်ႈၼႆႉၼႆႉၼေႃႈ မိူဝ်ႈၼႆႉဢႃႈ ပေႃးဝႃႈလႆႈၶၢဝ်ႇ သိုၵ်းဢွႆးလီပွတ်းႁွင်ႇၶဝ် ထႅမ်ႁႅင်းသိုၵ်းၶိုၼ်ႈမႃးတီႈမိူင်းယေႃတင်းၼမ်ၼႆႉၼေႃႈ ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်း လႆႈၶၢဝ်ႇဝႃႈ သိုၵ်းလွႆၶဝ်လူင်းမႃးတင်းၼမ်ၼႆသေၼႆႉၼေႃႈ ၼႂ်းမိူင်းယေႃ ဢွၼ်ၵၼ် ပိၵ်ႉလၢၼ်ႉပိၵ်ႉသႅင်ႇပႅတ်ႈမူတ်းၶႃႈ ပီႈၼွင်ႉၽူႈပၼ်ႁႅင်း။ ႁဵတ်းသင်လႄႈ ပီႈၼွင်ႉမိူင်းယေႃၶဝ် ပိၵ်ႉလၢၼ်ႉပိၵ်ႉသႅင်ႇ ၵွပ်ႈပိူဝ်ႈဝႃႈၵူဝ်ၶႃႈ။ ၵူဝ်လၢႆလွင်ႈလၢႆမဵဝ်း။ ၵူဝ်ၶေႃႈထီႉၼိုင်ႈ ၵူဝ်ၶဝ်မႃးယႃႉၵဝ်း ဢဝ်လၢႆၶွင်ၼႂ်းလၢၼ်ႉၼႂ်းသႅင်ႇၼႆၶႃႈ။ ၵူဝ်ၶေႃႈထီႉသွင် ၶဝ်မႃးယွၼ်းငိုၼ်းယွၼ်းတွင်းၵေႃႈ ၸၢင်ႈပဵၼ်လႆႈၼႆၶႃႈၼေႃႈ။ ၵူဝ်ၶေႃႈထီႉသၢမ် ပိၵ်ႉလၢၼ်ႉပိၵ်ႉသႅင်ႇ ဢွၼ်ၵၼ်ယူႇၼႂ်းႁိူၼ်းၽႂ်ႁိူၼ်းမၼ်း ၵွပ်ႈဝႃႈ ၵူဝ်လၢႆၸိူဝ်ႉလၢႆမဵဝ်းၶႃႈ။ ၵွပ်ႈၼၼ်လႄႈၼႆႉ ပီႈၼွင်ႉမိူင်းယွႆႈၶဝ် ဢွၼ်ၵၼ်တိုၵ်းလၢၼ်ႉတိုၵ်းသႅင်ႇ လႆႈယူႇႁိူၼ်းၽႂ်ႁိူၼ်းမၼ်း ယူႇဝႆႉၼႂ်းယေး ၵမ်ႈၽွင်ႈၵေႃႈ ဢၢတ်ႇၸယူႇဝႆႉၼႂ်းလုၵ်းၼႂ်းလုမ်ၵေႃႈ ၸၢင်ႈပဵၼ်လႆႈၼႆႉၼေႃႈ။ ထႅင်ႈလွင်ႈၼိုင်ႈၵေႃႈ ၵူဝ်လွင်ႈပၢင်တိုၵ်းၶႃႈ။ ၵူဝ်လွင်ႈပၢင်တိုၵ်းၼႆႉၼေႃႈ။ ၵွပ်ႈၼၼ်လႄႈၼႆႉ ၶၢဝ်းယၢမ်းၵၢင်ဝၼ်းၼႆႉၶႃႈၼေႃႈ ၵၢင်ဝၼ်း ဢၼ်ပဵၼ်ပေႃႈမႄႈလုၵ်ႈႁဵၼ်းၼႆႉၼေႃႈ ပေႃႈမႄႈလုၵ်ႈၵျွင်းၼႆႉၼေႃႈ လႆႈၵႂႃႇႁပ်ႉဢဝ်လုၵ်ႈလၢင်း တီႈယူႇၼႂ်းၵျွင်းၼႆႉၼေႃႈ ပွၵ်ႈၶိုၼ်းႁိူၼ်းၽႂ်မၼ်းၼႆႉၼေႃႈ။ ဢေႃႈၶႃႈ ၵွပ်ႈဝႃႈ ၵူဝ်လၢႆလွင်ႈလၢႆမဵဝ်းၶႃႈ။ လွင်ႈၼိုင်ႈၵေႃႈ ၵူဝ်သိုၵ်းဢူၺ်းလီပွတ်းႁွင်ႇ တင်းသိုၵ်းမၢၼ်ႈၶဝ်ၼႆႉၼေႃႈ ပဵၼ်ပၢင်တိုၵ်းၵၼ်ၼႆႉၼေႃႈ။ ၵွပ်ႈၼၼ်လႄႈ ပဵၼ်ဢၼ်လႆႈတူၵ်းတိုၼ်ႇၼႆႉၼေႃႈ တူၵ်းတိုၼ်ႇ ၵူဝ်လၢႆလွင်ႈလၢႆမဵဝ်းၼႆႉ လွင်ႈပၢင်တိုၵ်းၵေႃႈလီၼႆႉၼေႃႈ လွင်ႈၶဝ်ႈမႃးယႃႉမႃးၵဝ်း တီႈၼႂ်းဝၢၼ်ႈၼႂ်းႁိူၼ်းၵေႃႈလီၼႆႉၼေႃႈ ၶဝ်ႈမႃးယွၼ်းငိုၼ်းယွၼ်းတွင်းၵေႃႈလီၼႆႉၼေႃႈ ၵူဝ်ဝႆႉ လၢႆလွင်ႈလၢႆမဵဝ်းၼႆႉ။ ၵွပ်ႈၼၼ်လႄႈ ပီႈၼွင်ႉမိူင်းယွႆႈၶဝ်ၼႆႉ မၼ်းလႆႈပိတ်းလၢၼ်ႉပိတ်းသႅင်ႇၵၼ်သေလႄႈ ယူႇဝႆႉႁိူၼ်းၽႂ်ႁိူၼ်းမၼ်းၼႆႉၼေႃႈ။ ၵွပ်ႈၼၼ်လႄႈ ယွၼ်ႉဝႃႈ ၵူဝ်ၵႂၢမ်းပွတ်ႇၽႆးၼႆႉၼေႃႈ မိူင်းထႆးၼႆႉၼႆႉၼေႃႈ မိူင်းႁဝ်းၶႃႈၵေႃႈ ၵူဝ် ၵူႈလွင်ႈၵူႈမဵဝ်းၼႆႉၼေႃႈ။ ဢေႃႈ မၼ်းၵေႃႈပဵၼ်လွင်ႈလီၵူဝ်ၼႆႉၼေႃႈ။ ဢေႃႈၶႃႈ ၵေႃႈၶၢဝ်ႇထီႉသွင်ၼႆႉၼေႃႈ မိူဝ်ႈၼႆႉၶႃႈ ဝၼ်းထီႉ 21 လိူၼ်ထီႉ 8 ၼႆႉၼေႃႈ 2019 ၶႃႈ။ သိုၵ်းၶႄႇ ဢဝ်ၵႃးၵၢပ်ႇလဵၵ်းသေ လႅၼ်ႈၸွမ်းၶွပ်ႇလႅၼ်လိၼ်ၼႆႉၼေႃႈ။ သိုၵ်းၶႄႇၶႃႈ ဢဝ်လူတ်ႉထၢင်ၶဝ်သေ လဵပ်ႈၵႂႃႇလဵပ်ႈမႃးယူႇၸွမ်းလႅၼ်လိၼ်ၼႆႉၼေႃႈ။ ႁဵတ်းသင်လႄႈ သိုၵ်းၶႄႇၼႆႉ ဢဝ်လူတ်ႉထၢင်ၶဝ် လူတ်ႉၵႃးၵၢပ်ႇလဵၵ်းၶဝ်ၼႆႉၼေႃႈ ဢွၵ်ႇမႃးလႄႇ မႃးလဵပ်ႈၸွမ်းၶွပ်ႇလႅၼ်လိၼ်ၼႆႉ ၶေႃႈထီႉၼိုင်ႈၼႆႉၼေႃႈ ၵွပ်ႈဝႃႈ ယၢမ်းၽွင်းမိူဝ်ႈလဵဝ်ၼႆႉ တိုၵ်ႉမီးၵၢၼ်ၼႄၵၢင်ၸႂ်ၼႆႉၼေႃႈ တီႈႁွင်ႇၵုင်ႇၼႆႉၼေႃႈ ၶဵတ်ႇပူၵ်းၶွင်းၽိသဵတ်ႇၼႆႉၼေႃႈ ၶဵတ်ႇပူၵ်းၶွင်းၽိသဵတ်ႇ တီႈႁွင်ႇၵုင်ႇၼႆႉၼေႃႈ တိုၵ်ႉမီးၵၢၼ်ၼႄၵၢင်ၸႂ်ၵၼ်ယူႇလႄႈၼႆႉ ဢဝ်လူတ်ႉထၢင်ဢွၵ်ႇမႃး ပိူဝ်ႈတေလႆႈမႃးၶုမ်ႇၶူႇၼႆႉၼေႃႈ ၶုမ်ႇၶူႇ ဢဝ်မႃးႁႂ်ႈၵူၼ်းမိူင်း တီႈဢၼ်တိုၵ်ႉ ၵူၼ်းမိူင်းႁွင်ႇၵုင်ႇၼႆႉၼေႃႈ တိုၵ်ႉဢၼ်တိုၵ်ႉၼႄၵၢင်ၸႂ်ယူႇၼၼ်ႉ ႁႂ်ႈပေႃးတူၵ်းတိုၼ်ႇ တူၵ်းဢူၵ်းတူၵ်းၸႂ် တူၵ်းၵူဝ်ႁႄသေလႄႈ ဢၢတ်ႇၸပေႃး ဢၢတ်ႇၸလိုဝ်ႈလွင်ႈၼႄၵၢင်ၸႂ်ၵႂႃႇၵေႃႈ ၸၢင်ႈပဵၼ်လႆႈၼႆႉၼေႃႈ။ ၵွပ်ႈၼၼ်လႄႈ တီႈၶႄႇၶဝ်ဢဝ်ၵႃးၵၢပ်ႇလဵၵ်းၶဝ်ၼႆႉၼေႃႈ ဢွၵ်ႇမႃး လႅၼ်ႈၵႂႃႇလႅၼ်ႈမႃး ၸွမ်းလႅၼ်လိၼ်ၼႆႉၼႆႉၼေႃႈ ပဵၼ်လွင်ႈၶုမ်ႇၶူႇၼႆႉၼေႃႈ ဢဝ်မႃးလွၵ်ႇၶႃႈ။ တူဝ်ၵႂၢမ်းတႆးႁဝ်းၵေႃႈ တေဝႃႈ ဢဝ်မႃးလွၵ်ႇၼႆႉၼေႃႈ ဢဝ်မႃးလွၵ်ႇႁႂ်ႈၽူႈၶဵၼ်ၵူဝ်ႁႃႉ။ ႁဵတ်းသင်လႄႈၼႆ ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ တီႈၶဵတ်ႇပူၵ်းၶွင်းၽိသဵတ်ႇႁွင်ႇၵုင်ႇၼႆႉၼေႃႈ တိုၵ်ႉမီး ပေႃးၵႂၢမ်းတႆးၵေႃႈ တေႁွင်ႉဝႃႈ ႁွင်ႇၵွင်ႇၼႆႉၼေႃႈ တိုၵ်ႉမီးၵၢၼ်ၼႄၵၢင်ၸႂ်ယူႇၼႆႉၼေႃႈ။ ၵွပ်ႈၼၼ်လႄႈ သိုၵ်းၶႄႇၶဝ်ၼႆႉ ဢဝ်ၵႃးၵၢပ်ႇလဵၵ်းၶဝ်ၼႆႉ ဢွၵ်ႇမႃးလႅၼ်ႈၵႂႃႇလႅၼ်ႈမႃး ႁဵတ်းႁႂ်ႈႁဝ်းႁႃးလႆႈၵူဝ်ၵႂႃႇၼႆႉၼေႃႈ။ ဢေႃႈ ၵွပ်ႈၼႆၶႃႈ တီႈၶႄႇၶဝ်ၼႆႉၼေႃႈ ဢဝ်ၵႃးၵၢပ်ႇလဵၵ်းၶဝ် လႅၼ်ႈၵႂႃႇလႅၼ်ႈမႃး ၸွမ်းလႅၼ်လိၼ်ၼႆႉၼေႃႈ ၸွမ်းလႅၼ်လိၼ်ၶႄႇလႄႈမၢၼ်ႈၼႆႉၼေႃႈ။ ဢေႃႈၶႃႈ ႁူဝ်ၶေႃႈၶၢဝ်ႇထီႉသၢမ်ၼႆႉၼေႃႈ ႁူဝ်ၶေႃႈၶၢဝ်ႇထီႉသၢမ်ၼႆႉၼႆႉ ၸုမ်းတႆးၽွမ်ႉၵၼ် ၼႂ်းမိူင်းၶႄႇၼႆႉၼေႃႈ ဢဝ်ငိုၼ်းမႃးၸွႆႈပၼ် တီႈႁိူၼ်း လုင်းသၢင်ႇဢေး တီႈလႆႈလူႉတၢႆၵႂႃႇ မိူဝ်ႈဝၼ်းထီႉ 18 လိူၼ်ထီႉ 8 ပီ 2019 ဢၼ်သိုၵ်းမၢၼ်ႈၶဝ် ယိုဝ်းမၢၵ်ႇလူင်သေ တူၵ်းမႃးသႂ်ႇ တီႈၼႂ်းႁိူၼ်း လုင်းသၢင်ႇဢေး ပေႃးလႆႈလူႉတၢႆၵႂႃႇထင်တီႈၵမ်းလဵဝ်ၼႆႉၼေႃႈ။ ၵေႃႈ တင်းၸုမ်းတႆးၽွမ်ႉၵၼ် တီႈမိူင်းၶႄႇၼႆႉၼေႃႈ ဢဝ်ငိုၼ်း 192,000 ၼႆႉၼေႃႈ 2000 ပျႃးၼႆႉၼေႃႈ မႃးမွပ်ႈပၼ်တီႈ မေးလုင်းသၢင်ႇဢေးၼႆႉၼေႃႈ ၸိုဝ်ႈပႃႈၵဵင်းၼႆႉၼေႃႈ တင်းလုၵ်ႈလၢင်းၼႆႉၼေႃႈ။ ဢေႃႈၶႃႈ ၼႆႉၶႃႈ ပဵၼ်ဢၼ်လီဢီးလူၸွမ်းတႄႉတႄႉၼႆႉ ပီႈၼွင်ႉတႆးႁဝ်းၶႃႈ။ ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ လုင်းသၢင်ႇဢေး ယူႇဝၢၼ်ႈၵုင်းသႃၼႆႉၼေႃႈ လႆႈလူႉတၢႆၵႂႃႇ မိူဝ်ႈဝၼ်းထီႉ 18 လိူၼ်ထီႉ 8 ပီ 2019။ မိူဝ်ႈလဵဝ်ၼႆႉၵေႃႈ ဝၼ်းထီႉ 21 ၼႆႉၼေႃႈ ပူၼ်ႉမႃးသွင်သၢမ်ဝၼ်းယဝ်ႉၼႆႉ လႆႈလူႉတၢႆၵႂႃႇ တီႈၼႂ်းႁိူၼ်းၼႆႉၶႃႈၼေႃႈ။ ၵွပ်ႈဝႃႈ သိုၵ်းမၢၼ်ႈၶဝ် ယိုဝ်းမၢၵ်ႇလူင်သေလႄႈ တူၵ်းမႃးသႂ်ႇတီႈၼႂ်းႁိူၼ်း ပေႃႈလုင်းသၢင်ႇဢေးၼႆႉၶႃႈၼေႃႈ လႆႈလူႉႁၢႆတၢႆၵႂႃႇၵမ်းလဵဝ်ၼႆႉၶႃႈ။ ၵွပ်ႈၼႆလႄႈ ၸုမ်းတႆးၽွမ်ႉၵၼ်ၼႆႉၼေႃႈ တီႈၼႂ်းမိူင်းၶႄႇၼႆႉၼေႃႈ ဢဝ်ငိုၼ်းမႃးမွပ်ႈပၼ်တီႈႁိူၼ်းလုင်းသၢင်ႇဢေး ၵေႃႉလႆႈလူႉႁၢႆတၢႆၵႂႃႇၼၼ်ႉၼႆႉ မႃးမွပ်ႈပၼ်တီႈ မေးလႄႈတင်းလုၵ်ႈလၢင်းၼႆႉၼေႃႈ ပဵၼ်ငိုၼ်းမၢၼ်ႈ 192,000 ပျႃးၼႆႉၼေႃႈ။ ဢေႃႈၶႃႈ ၵမ်းၼႆႉၼႆႉၼေႃႈ ၶႃႈတေမႃးထတ်းသၢင်တူၺ်း ပီႈၼွင်ႉၸုမ်းတႆးႁဝ်းၶႃႈၼႆႉ တီႈမီးယူႇၼႂ်းမိူင်းၸိုင်ႈထႆးၼႆႉၼေႃႈ ပီႈၼွင်ႉၸုမ်းတႆးႁဝ်းၶႃႈ တီႈၵုင်းထဵပ်ႈၵေႃႈလီၼႆႉ တီႈၵဵင်းမႆႇၵေႃႈလီၼႆႉၼေႃႈ လူဝ်ႇဢွၼ်ၵၼ်ၼႆႉၼေႃႈ ႁူမ်ႈႁႅင်းၵၼ်ၼႆႉၼေႃႈ ႁႅင်းငိုၼ်းလႄႈႁႅင်းၸႂ်ၼႆႉၵေႃႈလီ လီလႆႈၸွႆႈမိူဝ်း ၸွႆႈထႅမ်မိူဝ်းၼႆႉၼေႃႈ တင်းမိူင်းၸိုင်ႈတႆးပွတ်းႁွင်ႇၼႆႉၼေႃႈ။ ပေႃးၽွင်းယၢမ်းမိူဝ်ႈလဵဝ် ပီႈၼွင်ႉၼႂ်းၸိုင်ႈတႆးပွတ်းႁွင်ႇႁဝ်းၶႃႈၼႆႉၵေႃႈ လႆႈတုၵ်ႉၶယၢပ်ႇၽိုတ်ႇၵိၼ်းၸႂ်ယူႇၼႆႉၼေႃႈ လႆႈပၢႆႈၽၢတ်ႇယၢၼ်ႁိူၼ်းယေး ၵႂႃႇယူႇဝႆႉတီႈဝတ်ႉတီႈၵျွင်းၵေႃႈ မီးတင်းၼမ်တင်းလၢႆၼႆႉ။ ၵွပ်ႈၼၼ်လႄႈ ၶႂ်ႈတိုၵ်းသူၼ်းပီႈၼွင်ႉတႆးႁဝ်းၶႃႈၼႆႉ တီႈပဵၼ်ၸုမ်းတႆးၼႆႉၼေႃႈ ယူႇတီႈၵုင်းထဵပ်ႈၵေႃႈလီ ယူႇတီႈၵဵင်းမႆႇၵေႃႈလီၼႆႉၼေႃႈ လူဝ်ႇဢွၼ်ၵၼ်ၼႆႉၼေႃႈ ႁူမ်ႈႁႅင်းငိုၼ်းႁႅင်းၸႂ်သေလႄႈ သူင်ႇမိူဝ်းၸွႆႈပီႈၼွင်ႉတႆးႁဝ်းၶႃႈ တီႈယူႇဝႆႉမိူင်းၸိုင်ႈတႆးပွတ်းႁွင်ႇၼႆႉၶႃႈၼေႃႈ။ ဢေႃႈၶႃႈ ၶႃႈတႄႉ ဢမ်ႇၸၢင်ႈၸွႆႈထႅမ်မိူဝ်းၼႆႉ ၵွပ်ႈဝႃႈႁဝ်းၶႃႈ တူဝ်ၵေႃႉလဵဝ်ၵူၺ်းၼႆႉၼေႃႈ ဢမ်ႇမီးမူႇမီးၸုမ်း ဢမ်ႇမီးၽိူၼ်ႇမီးၽုင်ၼႆႉၼေႃႈ ႁဵတ်းသင်ၵေႃႈဢမ်ႇလႆႈၼႆႉၵေႃႈ မႃးပၼ်တၢင်းႁူႉတၢင်းႁၼ်ထိုင်ၵူၺ်းၼႆႉၶႃႈၼေႃႈ။ သင်ဝႃႈ ပိူဝ်ႈၶႃႈဝႃႈၸိူင်ႉၼႆၼႆႉၵေႃႈ မီးၵႂၢမ်းထၢမ်ၵေႃႈ မီးၵႂၢမ်းတွပ်ႇဢႃႈ။ ပီႈၼွင်ႉတႆးႁဝ်းၶႃႈၵေႃႈ ႁမ်ႉၸႂ်လႆႈထၢမ်မႃးႁႅင်း ၸဝ်ႈၵဝ်ႇသမ်ႉ မိူဝ်းၸွႆႈလိူဝ်ၼႆႉ ၵွပ်ႈၶႃႈႁဝ်းတႄႉ ဢမ်ႇမီးမူႇမီးၸုမ်း ဢမ်ႇမီးၽိူၼ်ႇမီးၽုင်ၼႆႉၶႃႈလႄႈ တူဝ်ၵေႃႉလဵဝ်ၵူၺ်းၼႆႉၼေႃႈ ၵေႃႈလႆႈမႃးပၼ်တၢင်းႁၼ်ထိုင်ၵႃႈၼႆႉၵူၺ်းၶႃႈ။ ဢေႃႈၶႃႈ။